မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 1 3 လိူၼ် ပီ 2026 ၼႃႇၶႃႈၼေႃႈ။ ပီၼႆႉ မိူဝ်ႈၼႆႉၵေႃႈ တေပဵၼ်ဝၼ်းဢၼ် ပီႈၼွင်ႉၶဝ် ၽႂ်တေၵၢမ်ႇလီ ၼႆၶႃႈၼေႃႈ။ ယွၼ်းသူး ပီႈၼွင်ႉၶဝ် ၵၢမ်ႇလီၵၼ်ၵူႈၵေႃႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၶၢဝ်ႇၸၢႆးဝၼ်း တေၵဵပ်းဢဝ်ၶၢဝ်ႇၽၢႆႇတၢင်းဢွၵ်ႇၶူင်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈဢိတ်းၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉတႄႉၼႆ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶဝ် ပႂ်ႉထွမ်ႇၵႂႃႇတွမ်ၵၼ်ၼႆၶႃႈၼေႃႈ။ ဢၼ်တီႈၽၢႆႇဢွၵ်ႇၶူင်း မိူဝ်ႈၼႂ်းဝၼ်းထီႉ 28 2 လိူၼ် ပီ 2026 ၼၼ်ႉ မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၶဝ် လႆႈၵူတ်ႇလၢင်ႉၽဵဝ်ႈမူၺ်ႉ ၸုမ်းသိုၵ်းမၢၼ်ႈ ဝဵင်းတႃႈၶီႈလဵၵ်း လႄႈ ႁူမ်ႈပေႇၸူးၸိတ်ႉ လႆႈၵႂႃႇၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းၵျႃးၽႅၼ်ႉ လႆႈၵူၼ်းၵျႃးၽႅၼ်ႉ ပမၢၼ်းမွၵ်ႈ 200 ၵေႃႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လွင်ႈတၢင်းမၼ်း တေပဵၼ်ၸိူင်ႉႁိုဝ် ဝႃႈၼၼ်တႄႉ ဢၼ်တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၼႆႉ ႁႅင်းသိုၵ်းမၢၼ်ႈ ဢၼ်ၵႂႃႇတီႉၺွပ်းၼၼ်ႉတႄႉ ဢမ်ႇၼမ်ၶႃႈ။ ၵူၺ်းၵႃႈ သမ်ႉတေဢၼ်ၼမ်ၼၼ်ႉၼႆႉ တေပဵၼ်ၸုမ်းသိုၵ်းပျီႇသူႉၸိတ်ႉ ၼႆၶႃႈၼေႃႈ။ ပျီႇသူႉၸိတ်ႉ ၸုမ်းလႂ်ၼႆတႄႉၵေႃႈ ၶၢဝ်ႇၸၢႆးဝၼ်းၵေႃႈ တေဢမ်ႇလၢတ်ႈ ၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူဝ်မၼ်းမီးလွင်ႈတုမ်ႉတိူဝ်ႉၶဝ် ၼႆၶႃႈ။ ပေႃးဝႃႈ ၶဝ်ၵႂႃႇၵူတ်ႇလၢင်ႉၽဵဝ်ႈမူၺ်ႉတႄႉတႄႉၼႆ မၼ်းတေပဵၼ်လွင်ႈတၢင်းဢၼ်ဝႃႈ မၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ် ၼႆၶႃႈၼေႃႈ။ မၼ်းပဵၼ်ပုၼ်ႈပၢင်ႈ တႃႇၵူၼ်းတင်းၼမ် ၼႆၶႃႈ။ ၶႃႈႁဝ်းတေဢမ်ႇလၢတ်ႈပႃးၸိုဝ်ႈၸုမ်းၶဝ်ၸႃႉ ဢၼ်ပဵၼ် ဢၼ်လႆႈၵႂႃႇၽဵဝ်ႈမူၺ်ႉ ၸုမ်းၵျႃးၽႅၼ်ႉ တီႈၽၢႆႇဢွၵ်ႇၶူင်း တီႈၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉၼႆ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တႂ်ႈႁူဝ်ၶေႃႈၶၢဝ်ႇ လႄႈ ရၢႆးလဢဵတ်ႇမၼ်း ၶႃႈႁဝ်းတေဢဝ်မႃးတၢင်ႇပၼ်ထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းမၢၼ်ႈ တီႈဢၼ်ၵႂႃႇႁူမ်ႈၵၼ် တင်းပျီႇသူႉၸိတ်ႉသေ ၵႂႃႇၽဵဝ်ႈမူၺ်ႉပႅတ်ႈ ၸုမ်းၵျႃးၽႅၼ်ႉၼႆႉ မၼ်းလီပႅၵ်ႇပိူင်ႈတႄႉတႄႉ ၼႆၶႃႈၼေႃႈ။ ပႅၵ်ႇပိူင်ႈၸိူင်ႉႁိုဝ်လႃႇၼႆ ႁႅင်းသိုၵ်းမၢၼ်ႈ 20 ၵေႃႉ ႁႅင်းသိုၵ်းမၢၼ်ႈ 20 ၵေႃႉ လႄႈ ႁူမ်ႈပေႇသူႉၸိတ်ႉ ထႅင်ႈ 70 ၵေႃႉ ၶဝ်ႈၵႂႃႇၵူတ်ႇထတ်း တီႉၺွပ်းၸုမ်းၵျႃးၽႅၼ်ႉ ဢၼ်တီႈလုၵ်ႉၽၢႆႇတူၵ်းၶူင်း ပွၵ်ႈမႃးတင်ႈထိၼ်ႇထၢၼ်ၼႂ်း ၽၢႆႇတၢင်းဢွၵ်ႇၶူင်း ၼႆၶႃႈၼေႃႈ။ ၽၢႆႇတၢင်းဢွၵ်ႇၶူင်း ဢၼ်ယူႇၸမ် ၼႂ်းၸႄႈဝဵင်းတႃႈၶီႈလဵၵ်း ၸႃႉၵႂႃႇၸိူဝ်းၼၼ်ႉ ႁုပ်ႈသိမ်းလႆႈ ၸုမ်းၵျႃးၽႅၼ်ႉ တင်းၼမ်သေ ဢၼ်ၼႆႉတႄႉ ပဵၼ် ၺွပ်းၵေႃႈ တေပွႆႇႁိုဝ် ဢမ်ႇပႆႇပွႆႇၼႆၼၼ်ႉတႄႉ ဢမ်ႇပႆႇၸၢင်ႈလၢမ်းၶၢတ်ႈလႆႈ ၵွပ်ႈပိူဝ်ႈဝႃႈ ဢၼ်တီႈၸုမ်းသိုၵ်းပျီႇသူႉၸိတ်ႉ လႄႈ ၸုမ်းသိုၵ်းမၢၼ်ႈ ႁူမ်ႈၵၼ်ၵႂႃႇတီႉၺွပ်း ၸုမ်းၵျႃးၽႅၼ်ႉ ၸုမ်းၼႆႉၼၼ်ႉ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈၶဝ်သေ ၵႂႃႇတီႉၺွပ်းလႆႈ။ ဢၼ်ၸုမ်းၵျႃးၽႅၼ်ႉ ၸုမ်းၼႆႉ သမ်ႉလုၵ်ႉတီႈလႂ်မႃးလႃႇၼႆ သမ်ႉပဵၼ်ၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ဢၼ်ယူႇၽၢႆႇတူၵ်းၶူင်းၼၼ်ႉသေ တေႃႉဢဝ်ၶဝ်မႃး ၽၢႆႇတၢင်းဢွၵ်ႇၶူင်း ဢၼ်ၵွပ်ႈပိူဝ်ႈဝႃႈ ၽၢႆႇတၢင်းတူၵ်းၶူင်းၼၼ်ႉၵေႃႈ သမ်ႉမီးၸုမ်းဢၼ် ဢမ်ႇႁၼ်လီၸွမ်းၶဝ်သေ တႃႇတေၽဵဝ်ႈမူၺ်ႉပႅတ်ႈ ၸုမ်းၵျႃးၽႅၼ်ႉၼႆႉ မီးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ဢဝ်ၶဝ်မႃးသူင်ႇဝႆႉ ၽၢႆႇတၢင်းဢွၵ်ႇၶူင်း လႄႈ ဢၼ်တီႈသူင်ႇဝႆႉတၢင်းဢွၵ်ႇၶူင်းၼႆႉ ႁဵတ်းၵၢၼ်ၵႃႉ ဢမ်ႇပေႃးၶႅမ်ႉလႅပ်ႈလႄႈ ၸင်ႇလႆႈဢဝ်ၸုမ်းၶဝ်ၸိူဝ်းၼႆႉ မႃးပွႆႇဝႆႉတၢင်းၽၢႆႇဢွၵ်ႇၶူင်းသေ ၵမ်းၼႆႉ မႃးထုၵ်ႇတီႉၺွပ်းၸိူင်ႉၼႆယဝ်ႉ။ ၵမ်းၼႆႉ ၸုမ်းသိုၵ်းပျီႇသူႉၸိတ်ႉ လႄႈ ႁူမ်ႈသိုၵ်းမၢၼ်ႈ ၶဝ်ႈၵႂႃႇတီႉၺွပ်းဢဝ်ၼႆႉ ဢၼ်ပဵၼ်ၽၢႆႇၸုမ်းယိပ်းၵွင်ႈၵၢင်ႇ ၸုမ်းၼၼ်ႉ လႆႈၵပ်းသိုပ်ႇတိတ်းတေႃႇတင်း တပ်ႉသိုၵ်း မတေႃႇမၢၼ်ႈသေ ႁႂ်ႈပွႆႇပၼ်ၶိုၼ်းၼႆၶႃႈ။ ႁႂ်ႈပွႆႇပၼ်ၸုမ်းၵျႃးၽႅၼ်ႉ တင်းမူတ်း ဢၼ်ၺွပ်းလႆႈတႃႇ 200 ၵေႃႉၼႆႉ 200 ၵေႃႉၼႆႉ ၵူၺ်းၵႃႈ သိုၵ်းမၢၼ်ႈၵေႃႈ လႆႈလၢတ်ႈၵႂႃႇၶိုၼ်းဝႃႈ ဢဝ်ငိုၼ်းမႃးတႃႇ 20 လၢၼ်ႉ ငိုၼ်းထႆးၼႆသေ ၵူၺ်းၵႃႈ မိူဝ်ႈလဵဝ်တႄႉ ပႆႇတူၵ်းလူင်းၵၼ်လႆႈ။ ၵွပ်ႈသင်လႄႈ ပႆႇတူၵ်းလူင်းၵၼ်လႆႈ ဢၼ်တိုၵ်ႉပၢႆႈမႃးၼႆႉ ဢၼ်တိုၵ်ႉပၢႆႈမႃးၼႆႉ ပႆႇမီးငိုၼ်းၼမ်ၵႃႈႁိုဝ် တိုၵ်ႉပွၵ်ႈမႃးလႆႈ မွၵ်ႈလိူၼ်သွင်လိူၼ်ၼႆႉလႄႈ ပႆႇၸၢင်ႈႁဵတ်းၸိူင်ႉႁိုဝ် တိုၵ်ႉဢုပ်ႇဢူဝ်းၵၼ် တင်းၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ဢၼ်ယူႇၽၢႆႇတူၵ်းၶူင်း ဢၼ်ဢဝ်ၶၢမ်ႈၶူင်းမႃးၼၼ်ႉယူႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ ၸုမ်းၵျႃႇၽႅၼ်ႉၸိူဝ်းၼႆႉ ပေႃးဢမ်ႇၸႂ်ႈၸုမ်းသိုၵ်း ဢၼ်ယူႇဝႆႉၼႂ်းပိုၼ်ႉတီႈသေ ဢဝ်ၶဝ်ၶၢမ်ႈၶူင်းမႃး ဢဝ်ၶဝ်ၵႂႃႇသွၼ်ႈတီႈၼၼ်ႈ ၵႂႃႇပွႆႇတီႈၼႆႈ ပေႃးၼႆၸိုင် မၼ်းၵႂႃႇၵူၺ်း မၼ်းဢမ်ႇလႆႈၶႃႈၼႃႇ၊ မၼ်းၵႂႃႇၵူၺ်း မၼ်းဢမ်ႇလႆႈ။ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ႁဵတ်းၵၢၼ်သင်ၵေႃႈယဝ်ႉၼႆၶႃႈၼေႃႈ၊ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဝႃႈ ပေႃးဢမ်ႇမီးၵူၼ်းဢွၼ်ႁူဝ်ထူဝ်းၼႃႈမၼ်းသေ ဢွၼ်ၶဝ်ၵႂႃႇပၵ်းတီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမီး မၼ်းတိုၼ်းဢမ်ႇၵႂႃႇလႆႈႁင်းၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်လႆႈဢဝ်ၸုမ်းၵျႃႇၽႅၼ်ႉပႃးယူႇတိၵ်းတိၵ်းၼႆႉ ၵွပ်ႈပိူဝ်ႈၸုမ်းၵျႃႇၽႅၼ်ႉၼႆႉပဵၼ် ငဝ်ႈႁၢၵ်ႈပၢႆးမၢၵ်ႈမီး ၸုမ်းယိပ်းၵွင်ႈၵၢင်ႇၸုမ်းၼၼ်ႉၵေႃႈ ပိူင်ၼိုင်ႈလႄႈ ၸုမ်းယိပ်းၵွင်ႈၵၢင်ႇၸုမ်းၼၼ်ႉ ပၢႆးမၢၵ်ႈမီးၶဝ်တူၵ်းႁႅင်းလႄႈ ၵၢၼ်ၵႃႉၶဝ်ထုၵ်ႇတင်း ၽၢႆႇၸဝ်ႈၼႃႈတီႈၵူႈမိူင်းမိူင်းၶဝ် ၵူတ်ႇလၢင်ႉၽဵဝ်ႈမူၺ်ႉလႄႈ သင်ဝႃႈပဵၼ်မႃးၸိူင်ႉၼၼ် တေလႆႈဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆႉ တေလႆႈဢဝ်ပၢႆႈၵႂႃႇတီႈၼၼ်ႈတီႈၼႆႈၸိူင်ႉၼႆ ယူႇၶိူဝ်းၶိူဝ်းယႂ်ႇယႂ်ႇၼၼ်ႉၼႆႉ ပဵၼ်ၵွပ်ႈပိူဝ်ႈဝႃႈ ႁူင်းၶၢဝ်ႇဢၼ်ယႂ်ႇလူင်ပၢႆးမၢၵ်ႈမီး ၽူႈဢွၼ်ႁူဝ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ တေလႆႈႁႃၵိၼ်ၼၼ်ႉ တေလႆႈႁဵတ်းၸိူင်ႉၼႆၵူၺ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းထႅင်ႈ လွင်ႈတၢင်းၼိုင်ႈ ဢၼ်တီႈၵဝ်ၶႃႈလႆႈဢွၵ်ႇၶၢဝ်ႇၵႂႃႇဝႃႈ ဢၼ်ၵဝ်ၶႃႈတီႈလႆႈဢွၵ်ႇၶၢဝ်ႇၵႂႃႇဝႃႈ ၸုမ်းၵျႃႇၽႅၼ်ႉဢၼ်ယူႇဝႆႉတီႈလွႆႁူၼ်း လႄႈ ၼႂ်းၸႄႈဝဵင်းမိူင်းၵိုင် လၢႆလၢႆဢွင်ႈတီႈၼၼ်ႉ မိူဝ်ႈလဵဝ် ဢၼ်လႆႈပၢႆႈၼႆႉ တီႈလွႆႁူၼ်း တီႈဝၢၼ်ႈၸၢမ်ၽၵ်းၽဵတ်းၼၼ်ႉ တီႈၼႂ်းဝၢၼ်ႈၸၢမ်ၽၵ်းၽဵတ်းၼၼ်ႉ လႆႈပၢႆႈၵႂႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးဝၢႆးသေ ၶႃႈႁဝ်းၸၢႆးဝၼ်း ဢွၵ်ႇၶၢဝ်ႇၵႂႃႇလႆႈ 1 ဝၼ်းၵူၺ်း ၶဝ်လႆႈတူင်ႉၼိုင်လႄႈ ယၢႆႉၵႂႃႇဝႆႉတီႈလႂ်တႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ မႃးၸွပ်ႇသွၵ်ႈ ၵူတ်ႇထတ်းတူၺ်း ၵူႈပိူင်ပိူင် ၵူႈဝၼ်းဝၼ်းလႄႈ ၵူဝ်လႆႈပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်း ယိပ်းၵွင်ႈၵၢင်ႇၸုမ်းၼိုင်ႈၼႆသေ သင်လႆႈဝႃႈ ၸုမ်းၵျႃႇၽႅၼ်ႉၸုမ်းၼႆႉ လႆႈႁၢႆလၢႆၵႂႃႇ ၼႂ်းၶမ်ႈၶိုၼ်းလဵဝ်ၵူၺ်း ႁၢႆမူတ်း။ ၵူၺ်းၵႃႈ ဢၼ်တီႈၶဝ်ဢမ်ႇပႆႇပၼ်ၵူၼ်းမိူင်းၵႂႃႇလဵပ်ႈၸမ်ၼႆႉ တေပဵၼ်တီႈလွႆႁူၼ်း။ လွႆႁူၼ်းၼႆႉ ဢၼ်မိူဝ်ႈဢၼ်တၢင်း RCSS ၶဝ်ယူႇၼၼ်ႉ ဢမ်ႇမီးၸုမ်းလႂ်ၵႂႃႇၵဝ်း ဢမ်ႇမီးၸုမ်းၵျႃႇၽႅၼ်ႉသေ ပဵၼ်တီႈယူႇတပ်ႉသိုၵ်း RCSS ၵဝ်ႇၼၼ်ႉသေ မိူဝ်ႈလဵဝ်တႄႉ လႆႈဝႃႈ သိုၵ်းတႆးပွတ်းႁွင်ႇ ဢၼ်ၸိုဝ်ႈဝႃႈ ၶူဝ်းၶဵဝ်ၼၼ်ႉတႄႉ ဢမ်ႇမီးယဝ်ႉၶႃႈ။ မိူဝ်ႈလဵဝ်တႄႉ ႁၼ်ဢၼ်သႂ်ႇသိူဝ်ႈၶူဝ်းသိုၵ်းဝႃႉသေ ဢႃႇလၢမ်ႇဝႃႉ ပၵ်းဝႆႉယူႇၼိူဝ်သၼ်လွႆႁူၼ်းၼၼ်ႉသေ ၵူၺ်းၵႃႈ ဢၼ်တေယၢႆႉၸုမ်းၵျႃႇၽႅၼ်ႉၼၼ်ႉတႄႉ ၶႃႈႁဝ်းႁၼ်ထိုင်ဝႃႈ ၼိူဝ်လွႆႁူၼ်းၼႆႉ ၸုမ်းၵျႃႇၽႅၼ်ႉၼႆႉ တေဢမ်ႇယွမ်းမွၵ်ႈ 400 ၶႃႈ။ ၵူၺ်းၵႃႈ ဢၼ်ပႂ်ႉၸွမ်းတိၼ်လွႆတႄႉ တေပဵၼ်သိုၵ်းတႆးႁဝ်းၶႃႈၵူၺ်း၊ ၼိူဝ်လွႆတႄႉ တေပဵၼ်ဝႃႉၶႃႈဢေႃႈ။ တီႈဢၼ်ငဝ်ႈသိုၵ်းႁဝ်းၶႃႈယူႇတႄႉ ဢမ်ႇပႆႇမီးပဵၼ်တီႈပဵၼ်တၢင်းသေတီႈ။ ဢၼ်တီႈပဵၼ်ယူႇၸိူဝ်းၼႆႉ မိူၼ်ၸိူင်ႉၼင်ႇ တပ်ႉယႂ်ႇယႂ်ႇၸိူဝ်းၼႆႉ ၵေႃႈပဵၼ်ဝႃႉၶဝ်ယူႇလၢႆလၢႆ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ဢၼ်ယူႇၸမ်ဢိူမ်ႈႁိမ်းဝဵင်းၵေးသီးၸိူဝ်းၼႆႉ မၢင်ဢွင်ႈတီႈၼၼ်ႉ ပဵၼ်ၸုမ်းသိုၵ်းဝႃႉလၢႆလၢႆ။ ၵူၺ်းၵႃႈ သႂ်ႇတသိၵ်ႉၼႃႈမိၵ်ႈ SSPP သေယူႇၵႂႃႇၸိူင်ႉၼၼ်လႄႈ ပိူၼ်ႈႁၼ်ထိုင်ဝႃႈ သိုၵ်းတႆး SSPP ႁဝ်းၶႃႈၼၼ်ႉ ၼမ်တႄႉတႄႉၼႆ။ ဢၼ်ၼႆႉပွင်ႇဝႃႈ ၼႂ်းသၢႆတႃၵူၼ်းမိူင်းႁဝ်းၶႃႈၼၼ်ႉ SSPP တေဢဝ်သိုၵ်းဝႃႉမႃးသႂ်ႇသိူဝ်ႈၶူဝ်းသိုၵ်း ၶူဝ်းၶဵဝ်သေ လွၵ်ႇတႃယႃႉႁႂ်ႈတႆးႁဝ်းၶႃႈ ယုမ်ႇယမ်ဝႃႈ သိုၵ်း SSPP ႁဝ်းၶႃႈၼႆႉ တႃႇတေလုၵ်ႉၽိုၼ်ႉၼၼ်ႉ တေဢွင်ႇပေႉလႆႈယူႇၶႃႈႁႃႉၼႆ။ ဢၼ်ပိူၼ်ႈဝႃႈ ႁၼ်တႄႉၼမ်ယူႇၶႃႈ။ ၵူၺ်းၵႃႈဝႃႈ ပေႃးၵႂႃႇတႃႇပႆတၢင်းၸိူဝ်းၼႆႉ ဢၼ်လႆႈၵႂႃႇႁူပ်ႉထူပ်းၵၼ်ၸိူဝ်းၼႆႉ ၵမ်ႈၽွင်ႈသမ်ႉ ဢမ်ႇႁူႉၵႂၢမ်းတႆး။ ဢၼ်ႁူႉၵႂၢမ်းတႆးၼၼ်ႉ ၼႂ်း 50 ၵေႃႉၼႆႉ တေမီးယူႇမွၵ်ႈ 10 ၵေႃႉ။ ၵူၺ်းၵႃႈ ၼႂ်း 10 ၵေႃႉၼႆႉ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁႃႉၼႆ ၶႃႈႁဝ်းယုမ်ႇယမ်ဝႃႈ ပဵၼ်တႆးၸႅတ်ႈၸႅတ်ႈၶႃႈ။ ပဵၼ်လုၵ်ႈဢွၼ်ႇၼုမ်ႇ ဢသၢၵ်ႈ 15 ထိုင် 25 ၵႃႈၼႆႉၵူၺ်း ဢၼ်ပဵၼ်တႆးၸႅတ်ႈၼၼ်ႉ။ ႁဵတ်းသင်လႄႈ ဢမ်ႇမီးၶၢဝ်းယၢမ်းလႄႈ ၵဝ်ၶႃႈၵေႃႈ ဢမ်ႇတၼ်းလႆႈဢုပ်ႇလွင်ႈတၢင်းမၼ်းလီတႄႉတႄႉ။ ၵွပ်ႈပိူဝ်ႈဝႃႈ သင်ဝႃႈလႆႈဢုပ်ႇလွင်ႈတၢင်းဝႃႈ ႁဵတ်းသင်ယူႇတီႈလႂ် ယဝ်ႉပဵၼ်တႆး ယဝ်ႉႁဵတ်းသင်တေလႆႈမႃးႁဵတ်းသိုၵ်းဝႃႉလႃႇၼႆ ၶႃႈႁဝ်းၶႂ်ႈထၢမ်ႁႄႉၵျႃႉ။ ၵူၺ်းၵႃႈ ၶၢဝ်းယၢမ်းမၼ်းဢမ်ႇပၼ်လႄႈ ၶႃႈႁဝ်းဢမ်ႇၸၢင်ႈထၢမ်။ ပေႃးဝၼ်းၼိုင်ႈမႃး ၶႃႈႁဝ်းမီးၶၢဝ်းယၢမ်းလႄႈ ဢၼ်တေလႆႈမႃးယူႇထၢင်ႇသၢဝ်းပွတ်းၼၼ်ႉသေ ၶႃႈႁဝ်းၸင်ႇထတ်းထႄထၢမ်တူၺ်း လွင်ႈတၢင်းမၼ်းတႄႉတႄႉ။ ၵမ်ႈပႃႈၼမ် ဢၼ်ပဵၼ်တႆး ဢၼ်မႃးယူႇၼႂ်းတပ်ႉသိုၵ်းဝႃႉၼၼ်ႉ ၶဝ်ဝႃႈပဵၼ်သိုၵ်း SSPP သေတႃႉ ၵူၺ်းၵႃႈ ၶေႃႈၸီႉသင်ႇၼၼ်ႉ ပဵၼ်ဝႃႉတင်းပိုၵ်းၼႆ။ ၵူၼ်းသိုၵ်းႁဝ်းၶႃႈ ပႆႇယုမ်ႇၵေႃႈ ၶႃႈႁဝ်းဢမ်ႇဝႃႈသင်။ ၵူၺ်းၵႃႈ ထႅင်ႈဢိတ်းၼိုင်ႈမႃးတႄႉ ႁဝ်းၶႃႈတိုၼ်းတေႁူႉႁၼ်ၸွမ်းၵၼ်တႄႉတႄႉယူႇၶႃႈ ပီႈသၢႆဝၼ်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈယႃႉၸိုဝ်ႈသဵင် ၼႂ်းမုၵ်ႉၸုမ်းႁဝ်းၶႃႈၼင်ႇၵဝ်ႇ၊ ၵူၺ်းၵႃႈ မၼ်းပဵၼ်လွင်ႈတႄႉၶႃႈဢေႃႈ။ ဢၼ်ဝႃႈ တႆးႁဝ်းၶႃႈ တေၽွမ်ႉၵၼ် ဢၼ်ဝႃႈၼၼ်ႉ တေၽွမ်ႉၵၼ်ပဵၼ်မၢင်သုၼ်ႇ မၢင်သုၼ်ႇ မၢင်ၵေႃႉၵူၺ်းၶႃႈ။ ႁႂ်ႈႁူမ်ႈၵၼ်တင်းမူတ်းၼၼ်ႉ တေပဵၼ်ၵႂႃႇဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းႁၼ်ထိုင်ဝႃႈ ပေႃးႁဝ်းပိုတ်ႇတူဝ် ႁဝ်းႁူပ်ႉထူပ်းဢုပ်ႇဢူဝ်း ၸပ်းမိုဝ်းၵၼ်မိူဝ်ႈလႂ်ၵေႃႈ ပၢင်တိုၵ်းၼၼ်ႉ တိုၼ်းတေပဵၼ်မႃးၵမ်းသိုဝ်ႈ။ ပႂ်ႉတူၺ်းၶႃႈ ပေႃးဢမ်ႇယုမ်ႇၶႃႈႁဝ်းၼႆ ၶႃႈႁဝ်းၵေႃႈ ဢမ်ႇလႆႈလၢတ်ႈဝႃႈ ႁႂ်ႈၵူၼ်းမိူင်းတင်းၼမ် ယုမ်ႇယမ်ၶႃႈႁဝ်း။ ၵူၺ်းၵႃႈ ဢၼ်ၵူၼ်းမိူင်း ဢမ်ႇယုမ်ႇယမ်ၶႃႈႁဝ်းၼၼ်ႉ ၵွပ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇႁတ်းပျႃးၼႃႈ ဢမ်ႇႁတ်းလၢတ်ႈၸိုဝ်ႈသဵင်ၵေႃႈပိူင်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢဝ်ၶၢဝ်ႇဢၼ်ဝႃႈၼႆႉ တေပျႃးၼႃႈႁိုဝ် ဢမ်ႇၼၼ် တေလၢတ်ႈၸိုဝ်ႈသဵင်ႁိုဝ်ၼႆ ၶႃႈႁဝ်းတေယူႇလႆႈယူႇၶႃႈႁႃႉ၊ ၶႃႈႁဝ်းတေလႆႈၵႂၢမ်းလပ်ႉတီႈပိူၼ်ႈယူႇႁႃႉၼႆၼၼ်ႉ ယွၼ်းႁႂ်ႈပီႈၼွင်ႉၵူၼ်းပၼ်ၶၢဝ်ႇ ထွမ်ႇၶၢဝ်ႇၶႃႈႁဝ်းၼၼ်ႉ ယုမ်ႇယမ်ဝႃႈ ၶႃႈႁဝ်းဢမ်ႇၸႂ်ႈၵူၼ်းယႃႉၸိူဝ်ႉၶိူဝ်း၊ ၶႃႈႁဝ်းဢမ်ႇၸႂ်ႈၵူၼ်းဢၼ်မေႃလႅၼ်မေႃပႅတ်ႉၼၼ်ႉလႃးလႃးၼႆ ယုမ်ႇယမ်ၶႃႈႁဝ်းလႆႈႁူဝ်ပၢၵ်ႇတဵမ်ၶႃႈ။ ဢၼ်ၼႆႉၵေႃႈ သၢႆၶၢဝ်ႇၶႃႈႁဝ်း ၸၢႆးဝၼ်း တီႈဢၼ်ယူႇဝႆႉၼႂ်းၼႃႈတီႈ ဢၼ်တူင်ႉၼိုင်ဝႆႉယူႇ ၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းယုမ်ႇယမ်တႄႉ မၼ်းၵေႃႈတေပဵၼ်လွင်ႈတႄႉလၢႆလၢႆၶႃႈ။ ပေႃးဢမ်ႇၸႂ်ႈလွင်ႈတႄႉၼႆ ၶဝ်ၸိူဝ်းၼႆႉ တိုၼ်းဢမ်ႇလၢတ်ႈၶႃႈ။ လွင်ႈၵႂၢမ်းဢၼ်တေယႃႉႁဵတ်းႁႂ်ႈမုၵ်ႉၸုမ်း လႄႈ ၸိုဝ်ႈသဵင်ၵူၼ်းမိူင်းႁဝ်းၶႃႈ တူၵ်းတႅမ်ႇၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်လၢတ်ႈယူႇၵူႈဝၼ်းဝၼ်းၼႆႉၼႆ မၼ်းပဵၼ်ၸိူင်ႉႁိုဝ်လႃႇၼႆ မၼ်းပဵၼ်လွင်ႈတၢင်းဢၼ်ဝႃႈ ၵၢၼ်ႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇ ၼႂ်းဝၼ်းတၢင်းၼႃႈၼၼ်ႉ တေဢမ်ႇမီး။ ႁူမ်ႈႁွမ်းၸွမ်းၵၼ်သေ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ တူၵ်းတႅမ်ႇၵႂႃႇၼၼ်ႉၼႆ တေပဵၼ်ၸုမ်းယိပ်းၵွင်ႈၵၢင်ႇၵူၺ်း၊ ဢမ်ႇၸႂ်ႈၶႃႈႁဝ်းပဵၼ် ဢမ်ႇၸႂ်ႈၶႃႈႁဝ်း တေၶႂ်ႈယႃႉၸိုဝ်ႈသဵင်သိုၵ်းတႆး ဢမ်ႇၸႂ်ႈၶႃႈ။ ၵူၺ်းၵႃႈ လွင်ႈၼႆႉ ဢမ်ႇႁူမ်ႈၵၼ်လႆႈ ဢၼ်ဝႃႈၼၼ်ႉတႄႉ ၶႃႈႁဝ်းၵေႃႈဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈဝႃႈ သင်ဝႃႈႁူမ်ႈၵၼ်လႆႈၼႆၵေႃႈ သင်ဝႃႈႁူမ်ႈၵၼ်လႆႈၼႆၵေႃႈ ပဵၼ်မၢင်ၵေႃႉ ပဵၼ်ၽူႈဢွၼ်ႁူဝ်မၢင်ၵေႃႉၵူၺ်းၶႃႈ ဢမ်ႇၸႂ်ႈတင်းမူတ်း။ မိူၼ်ၸိူင်ႉၼင်ႇ ၶႃႈႁဝ်းလႆႈယုမ်ႇယမ်တႄႉဝႃႈ ၼႂ်းမိူၼ်ၸိူင်ႉၼင်ႇ ၸဝ်ႈၽူင်းႁၢၼ် သလွမ်ႇမေႃႇတေႃႇ ဢၼ်ဝႃႈၼၼ်ႉ တိုၼ်းတေဢမ်ႇၶဝ်ႈႁူမ်ႈၽၢႆႇတၢင်းၸၢၼ်း။ ၸဝ်ႈၼႆႉ မၼ်းၸင်းၸဝ်ႈၸၢမ်ၶွၵ်ႉ ၶဝ်ႈလိူတ်ႈ လႄႈ ၸင်းၸဝ်ႈယွတ်ႈသိုၵ်းၼၼ်ႉ ထီႉၼိုင်ႈယဝ်ႉၶႃႈၼႆ။ ဢၼ်ၼႆႉ ပွင်ႇဝႃႈသင်ၶႃႈ၊ ၶႃႈၵေႃႈ ဢမ်ႇပေႃးပွင်ႇၸႂ်ၵဝ်ၶႃႈၼေႃႈ။ လွင်ႈၼႆႉတႄႉၵေႃႈ ၸင်းလွင်ႈသင် ဢၼ်ဝႃႈၼၼ်ႉတႄႉ ၶႃႈၵေႃႈ ဢမ်ႇႁူႉၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မိူဝ်ႈၼႂ်းဝၼ်းထီႉ 23 မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈႁိုင်မႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ တေဢွၵ်ႇႁႃႉ ဢမ်ႇဢွၵ်ႇလီႁႃႉၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ဝႆႉၵွၼ်ႇၼႆၶႃႈၼေႃႈ လွင်ႈၼႆႉ။ ပဵၼ်ၸိူင်ႉႁိုဝ်ၶႃႈ ထွမ်ႇၶၢဝ်ႇထွမ်ႇငၢဝ်းၵေႃႈ တေလီသုၵ်ႉၸႂ် လီမႆႈၸႂ်ဝႆႉတႄႉတႄႉ ၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇၼွၵ်ႈမိူင်း ဢၼ်ပဵၼ် လူင်ပွင်ၸိုင်ႈလူင် လုမ်းၵမ်ႇၽႃႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉထိုင်ပီႈၼွင်ႉၶဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တင်းမူတ်းတင်းသဵင်ႈ ဢၼ်ယူႇၼွၵ်ႈမိူင်းလႄႈသင် ဢၼ်ယူႇၼႂ်းဝၢၼ်ႈၼႂ်းမိူင်းလႄႈသင်ၼႆၶႃႈၼေႃႈ။ ဢၼ်ၵႂႃႇပဵၼ်ၶီႈၶႃႈၸုမ်းၵျႃႉၽႅၼ်ႉတႄႉ ဢမ်ႇၽၢၵ်ႇထိုင်ၶႃႈ။ ၵႂႃႇၺႃးတီႈလႂ်ၵေႃႈ ၵႂႃႇၺႃးၺွပ်းတီႈလႂ်ၵေႃႈ ႁႂ်ႈၺႃးတၢမ်ႇၼၵ်းၼၵ်းၼႃၼႃ ၶႃႈႁဝ်းယွၼ်းသူးဝႆႉၸိူင်ႉၼႆၶႃႈၼႃ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၸင်းၸုမ်းၵျႃႉၽႅၼ်ႉၼႃႇၼႆ ၶႃႈႁဝ်းလႆႈႁၼ် ဢၼ်ၶဝ်လူင်းၶလိပ်ႉ လူင်းသင်မႃးၸိူဝ်းၼႆႉ ဢၼ်လႆႈလွၵ်ႇဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈၵႂႃႇၸိူဝ်းၼႆႉၼႆ ၵႂႃႇဝၢင်းၵႃႇဢထမ်ႇမတဵၵ်းတဵင် ႁဵတ်းလွင်ႈႁၢႆႉဝူၺ်ႇ ႁဵတ်းလွင်ႈႁၢႆႉဝူၺ်ႇ ႁဵတ်းလွင်ႈၵႅၵ်ႉလွင်ႈပႅတ်ႈတၢႆၼႆ ၶႃႈႁဝ်းႁၼ်ယဝ်ႉ ၶႃႈႁဝ်းၸဵပ်းၸႂ်ၼႃႇၶႃႈၼႃ။ ၽႂ်တီႈဢၼ်ၵႂႃႇၵဵဝ်ႇၶွင်ႈၸွမ်းၸုမ်းၵျႃႉၽႅၼ်ႉၼႆႉ ယွၼ်းသူးႁႂ်ႈမၼ်းလူမ်ႉၸူမ်ႁၢႆၵႂႃႇ ၵွႆၽီမၼ်းတင်းမူတ်းတင်းသဵင်ႈၼႆ ၶႃႈႁဝ်းၸင်းတႄႉၶႃႈၼႃ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းလႆႈႁၼ်ၶလိပ်ႉသင်သိင်ၸႃႉၵႂႃႇၸိူဝ်းၼႆႉ ဢၼ်သူလႆႈၵိၼ်ၼၼ်ႉ တၢင်းတုၵ်ႉၶၼၼ်ႉ ၵႂႃႇတူၵ်းတီႈပိူၼ်ႈ၊ ဢၼ်ပိူၼ်ႈတူၵ်းတၢင်းတုၵ်ႉၶလႄႈ ယၢပ်ႇၽိုတ်ႇၼၼ်ႉၼႆ ဝူတ်ႈဢွၼ်ႇမိူင်းၶူင်းၵၢင်ၼႆႉ ႁႂ်ႈၵႂႃႇပူဝ်ႉၺႃးႁူဝ်သူ။ ဢမ်ႇဝႃႈ ၸၢတ်ႈပၢၼ်သူၼႆႉ ဢမ်ႇၺႃးၵေႃႈ လုၵ်ႈလၢၼ်ပၢၼ် လုၵ်ႈလၢင်းၵၢင်တဝ်ႈသူၼၼ်ႉ ႁႂ်ႈမၼ်းၺႃးသေၵမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလႆႈႁၼ် လွင်ႈတၢင်းၸဵပ်း လွင်ႈတၢင်းသႅပ်ႇ လွင်ႈတၢင်းဢၼ်ၶဝ်လႆႈႁပ်ႉတၢင်းပႅတ်ႈလၢႆ ဢၼ်ၸုမ်းၵျႃႉၽႅၼ်ႉၶဝ်ႁဵတ်းပၼ်ၼၼ်ႉၼႆ ၵဝ်ၶႃႈၸဵပ်းၸႂ်ႁႅင်းတႄႉတႄႉလႄႈ ၵဝ်ၶႃႈဢမ်ႇၶႂ်ႈႁၼ်သေဢိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ပဵၼ်တႆးႁိုဝ် ဢၼ်ပဵၼ်ၸၢဝ်းၶိူဝ်းသင်ၵေႃႈယဝ်ႉၶႃႈ ပေႃးၵႂႃႇယူႇၼႂ်းၸုမ်းၵျႃႉၽႅၼ်ႉၼႆ လႆႈငိုၼ်းမႃး တႃႇတေမႃးႁဵတ်းၼႃႈႁိူၼ်းၶဝ်ၼၼ်ႉ ႁႂ်ႈၾႆးမႆႈႁိူၼ်းၶဝ်ပႃးၶႃႈ။ ဢၼ်ၶဝ်လႆႈမႃးၸိူဝ်းၼၼ်ႉၵေႃႈ ႁႂ်ႈၶဝ်ၺႃးမူတ်းမူတ်း ႁႂ်ႈၶဝ်ၺႃးသဵင်ႈသဵင်ႈ ႁႂ်ႈၶဝ်လႆႈသုမ်းၵႂႃႇၸွမ်း ဢၼ်ၶဝ်လႆႈမႃးလွင်ႈတၢင်းငိုၼ်း ဢၼ်သိုဝ်ႉယူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃ။ ပဵၼ်ၸိူင်ႉႁိုဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် RCSS ဢိတ်းၼိုင်ႈၼႆၶႃႈၼေႃႈ။ ဢၼ်လႆႈႁၼ်မႃး ဝၼ်းသွင်ဝၼ်းၼႆႉ လႆႈႁၼ်ၽၢႆႇ SSPP လႄႈ ၸုမ်း RCSS ႁဝ်းၶႃႈ ပေႃႉပုင်ႇႁူမ်ႈၵၼ်ၼႆၶႃႈၼေႃႈ။ ပေႃႉပုင်ႇတၢင်ႇလူင်းႁူမ်ႈၵၼ် ပဵၼ်ဢၼ်မိုတ်ႈၵိုဝ်းၸမ်ၸႂ်ၵၼ်မႃးၼႆ ၶႃႈႁဝ်းၸၢႆးဝၼ်း ၽၢၵ်ႇထိုင် RCSS ဢိတ်းၼိုင်ႈၶႃႈ။ ဢၼ်မီးလွင်ႈၸမ်ၸႂ်ၸိူင်ႉၼၼ်တႄႉ ၶႃႈႁဝ်းပဵၼ်ဢၼ်ယိၼ်းလီယိၼ်းၸူမ်းယူႇၶႃႈ။ ၵူၺ်းၵႃႈ RCSS ႁဝ်းၶႃႈၼၼ်ႉ ဢမ်ႇထုၵ်ႇလီဝႆႉသတိမဝ်မၢင်၊ ဢမ်ႇလူဝ်ႇလႆႈဝႆႉၾၢင်ႉသတိလႄႈ ယုမ်ႇယမ် ၼႂ်းၽၢႆႇပုၼ်ႉ ၼမ်ႁႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸၢႆးဝၼ်း ႁၼ်ထိုင်ဝႃႈ မိူဝ်ႈဢၼ်တၢင်းၵႃႈပူၼ်ႉမႃးၵေႃႈ ႁဝ်းယၢမ်ႈႁူမ်ႈႁွမ်းၸွမ်းၵၼ်မႃးယူႇတႃႇသေႇ။ ၵူၺ်းၵႃႈ ဢၼ်တေပဵၼ်ၵေႃႉၶဝ်ႈမႃး မိုတ်ႈၵိုဝ်းၸမ်ၸႂ်လႄႈ ၶႂ်ႈပွင်ႇၸႂ်ၼိူဝ်တႆးႁဝ်းၶႃႈၼၼ်ႉတႄႉ ၶႃႈႁဝ်းၵေႃႈယုမ်ႇယမ်ဝႃႈ ၶဝ်တေဢမ်ႇႁၵ်းလင်ၶႃႈၼႃႇ။ ၶဝ်တေဢမ်ႇႁၵ်းလင်ၸိူဝ်ႉၸၢတ်ႈႁဝ်းၶႃႈၼင်ႇၵဝ်ႇ။ ၵူၺ်းၵႃႈ ဢၼ်ပဵၼ်မိုဝ်းထီႉသၢမ် ဢၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉၼႆ မၼ်းပဵၼ်ၽႂ်လႃႇၼႆ ၼႂ်းၸဝ်ႈၸေႃးမိူင်းၼၼ်ႉ မၼ်းဢမ်ႇၸႂ်ႈတႆး၊ မၼ်းပဵၼ်ႁူဝ်ၼႃႈမုၵ်ႉၸုမ်း မၼ်းပဵၼ်ႁူဝ်ၼႃႈမုၵ်ႉၸုမ်းၸၢဝ်းၶိူဝ်းဝႃႉၶဝ် ဢၼ်ပဵၼ်တပ်ႉၸုမ်း 171 မိူင်းတူၼ်ႁူၺ်ႈဢေႃႈၼၼ်ႉသေ မိူဝ်းယိပ်းၵုမ်းၵမ်ဝႆႉ။ ပေႃးႁၼ်ႁဝ်းၶႃႈပီႈၼွင်ႉလီၵၼ်မႃး ပေႃးၼႆၸိုင် ပေႃးၼႆၸိုင် ဢၼ်ၼၼ်ႉၵဝ်ၶႃႈႁၼ်ထိုင်ဝႃႈ မၼ်းတေပဵၼ်လွင်ႈတၢင်းဢၼ်ပိူၼ်ႈတေမီးမိုဝ်းထီႉသၢမ်သေ မႃးယႃႉႁႂ်ႈႁဝ်းၶႃႈပီႈၼွင်ႉၽိတ်းၵၼ်ထႅင်ႈၼႆ ၶႂ်ႈၽၢၵ်ႇၾၢင်ႉထိုင် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ တင်းသွင်ၽၢႆႇသွင်တၢင်း မိူၼ်ၸိူင်ႉၼင်ႇၽၢႆႇပုၼ်ႉၵေႃႈ ႁႂ်ႈမီးၵတိလႄႈ ၸွမ်းထတ်းတူၺ်းၵူႈလွၵ်းၵူႈၸွၵ်းၵူႈၸဵင်ႇ ဢၼ်တေပဵၼ်မႃးလွင်ႈထၢင်ႇၽိတ်းထၢင်ႇပိူင်ႈၵၼ်လႆႈၼႆ ၽၢၵ်ႇထိုင်ၸုမ်း SSPP ဢၼ်လႆႈပွင်ႇၸႂ်ၼၼ်ႉဢိတ်းၼိုင်ႈ။ ၵူၺ်းၵႃႈ RCSS ႁဝ်းၶႃႈၵေႃႈ ဢမ်ႇထုၵ်ႇလီလႆႈဝႆႉသတိမဝ်မၢင်လႃးလႃး။ ၵွပ်ႈပိူဝ်ႈၼၼ်လႄႈ လွင်ႈယုမ်ႇယမ်ၵၼ်ၼႆႉ မၼ်းပဵၼ်လွင်ႈလီယူႇၵူၺ်း။ ၵူၺ်းၵႃႈဝႃႈ ႁဝ်းယုမ်ႇယမ်ပိူၼ်ႈၼမ်ၼႃႇဢလႃးၼႆႉ ၵူဝ်ပဵၼ်လွင်ႈတူၵ်းသုမ်း ၼႂ်းတပ်ႉသိုၵ်းႁဝ်းၶႃႈထႅင်ႈ ဢၼ်ဝႃႈၼၼ်ႉ မၼ်းမီးတွၼ်ႈသွၼ်မႃးၼမ်ၼႃႇယဝ်ႉၶႃႈဢေႃႈ။ ၽၢႆႇတၢင်းႁဝ်းၶႃႈ လႆႈတူၵ်းသုမ်းယွၼ်ႉႁဝ်းယုမ်ႇၸႂ်ပိူၼ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းၸွႆႈထႅမ်မၢင်ၸုမ်းၼၼ်ႉ ၵဝ်ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ပေႃးဝႃႈၶဝ် ၶဝ်ၶဝ်ႈၵႂႃႇၸွႆႈထႅမ်ယဝ်ႉ ထၢမ်ဝႃႈ ႁႅင်းၵူၼ်းမီးၵႃႈႁိုဝ် ယဝ်ႉ ယူႇၼႂ်းၼႃႈတီႈလႂ် ပေႃးႁဝ်းၶႃႈၵႂႃႇၸွႆႈထႅမ် သမ်ႉတေမီးၽႂ်မႃးႁပ်ႉ ယဝ်ႉၵေႃႈ မီးႁႅင်းၵူၼ်း ဢၼ်တီႈသူၸဝ်ႈယူႇၼၼ်ႉၼႆ ယႃႇပေလၢတ်ႈလႃးလႃးၶႃႈ။ ၵွပ်ႈပိူဝ်ႈဝႃႈ ႁဝ်းမီးတွၼ်ႈသွၼ်တီႈၵႅတ်ႇၽူၼ် 19 ၵေႃႉၼၼ်ႉယဝ်ႉၶႃႈၼႃႇ။ ႁဝ်းမီးတွၼ်ႈသွၼ်ဢၼ်ၼၼ်ႉႁေ ႁဝ်းလီလႆႈၵဵပ်းဝႆႉပဵၼ်တွၼ်ႈသွၼ်ဢၼ်ယႂ်ႇလူင် ပုၼ်ႈတႃႇႁဝ်းၶႃႈတႄႉတႄႉၶႃႈၼၼ်ႉ။ ဢၼ်ၼၼ်ႉ ၼႂ်း 19 ၵေႃႉၼႆႉ တမ်ႈပႆႇႁၼ်ၽႂ်လွတ်ႈဢွၵ်ႇမႃးသေၵေႃႉ ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ဢၼ် SSPP ၶဝ်ဝႃႈ ပွႆႇပၼ်ၶိုၼ်းယဝ်ႉၼႆ ၼႃႈတႃၶဝ်ၸၢၼ်ႈဝႃႈ ပွႆႇပၼ်ၶိုၼ်းၼၼ်ႉ တမ်ႈႁၼ်ပျႃးၼႆ ဢၼ်ၼၼ်ႉလီလႆႈပဵၼ်တွၼ်ႈသွၼ်။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၼႆႉၼႆ ၵဝ်ၵူဝ် RCSS လႄႈ SSPP လီၵၼ်ၶိုၼ်းဢိူဝ်ႈၼႆ ဢမ်ႇၸႂ်ႈၶႃႈ။ ယႃႇဝူၼ်ႉၽိတ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတၢင်းၸၢၼ်းၼႆႉတႄႉ ၶႃႈႁဝ်းယုမ်ႇယမ်လႆႈ ႁူဝ်ပၢၵ်ႇတဵမ်။ ၵူၺ်းၵႃႈ ၽၢႆႇတၢင်းႁွင်ႇၼႆႉ ၵွပ်ႈပိူဝ်ႈဝႃႈ ၽူႈၸီႉသင်ႇဢွၼ်ႁူဝ်မၼ်းၼၼ်ႉ ဢမ်ႇၸႂ်ႈတႆးလႄႈ ၵဝ်ၶႃႈဢမ်ႇပေႃးယုမ်ႇလႆႈတဵမ်ႁူဝ်ပၢၵ်ႇၶႃႈ။ ၵဝ်ၶႃႈယုမ်ႇလႆႈတဵမ်ႁူဝ်ပၢၵ်ႇၼၼ်ႉ မီးမၢင်ၵေႃႉဝႆႉၶႃႈၼႃႇ။ ဢၼ်ၼႆႉမၢင်ၵေႃႉၼႆႉ ၶႂ်ႈမႅင်ႇၸႅၵ်ႇၽေႁႂ်ႈမၼ်းထုၵ်ႇတီႈမၼ်းၼႆၶႃႈ။ ဢၼ်ၼႆႉဢမ်ႇလႆႈဝႃႈတင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 2 လိူၼ် ပီ 2026 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ သိုၵ်းထႆးတီႉၺွပ်းလႆႈ ထူင်ယႃႈမဝ်းၵမ် 25 ထူင် ဢၼ်သႂ်ႇဝႆႉယႃႈမႃႉ တင်းမူတ်း 5,460,000 မဵတ်ႉ လႄႈ ယႃႈဢၢႆႉ 50 ၵီႇလူဝ်ႇၵရမ်ႇ ႁိမ်းလႅၼ်လိၼ် ၼႂ်းၸႄႈဝဵင်းၵဵင်းတၢဝ်း။ ဝၼ်းထီႉ 27 2 လိူၼ် ပီ 2026 မိူဝ်ႈ ပီ 2026 ၼၼ်ႉ ယၢမ်းဝၢႆးဝၼ်း မွၵ်ႈ ဝၢႆးမူင်း 30 မိၼိတ်ႉၼၼ်ႉ ၸဝ်ႈၼႃႈတီႈထႆး တင်ႈလၢတ်ႈၵူတ်ႇထတ်း ၼႂ်းပိုၼ်ႉတီႈ သဵၼ်ႈတၢင်းလတ်းၽၢၼ်ႇ ဝၢၼ်ႈဢရုၼူဝ်းထႆး ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼၼ်ႉ ၵူတ်ႇထတ်းသိမ်းလႆႈ ယႃႈမဝ်းၵမ် တီႈၼႂ်းလူတ်ႉၵႃးလမ်းၼိုင်ႈ ဢၼ်ယၢၼ်ၵႆၵၼ်တင်းလႅၼ်လိၼ် မွၵ်ႈ 2 လၵ်းၼၼ်ႉၼႆယဝ်ႉ။ မိူဝ်ႈယၢမ်းၵၢင်ၼႂ်ၸဝ်ႉ မွၵ်ႈ 4 ၼႆႉ မွၵ်ႈ 4 မူင်း 45 မိၼိတ်ႉ ၵၢင်ၼႂ်ၸဝ်ႉၼၼ်ႉ ၸဝ်ႈၼႃႈတီႈသိုၵ်းထႆး တပ်ႉပႂ်ႉလႅၼ်လိၼ် လႆႈထူပ်းႁၼ် ၸုမ်းၵူၼ်းဢၼ်လီထၢင်ႇထိူမ် ၸုမ်းၼိုင်ႈ 20 ထိုင် 25 ၵေႃႉ တိုၵ်ႉတေႃႉဢဝ်ထူင်သီလမ် တၢင်ႇၼိူဝ်ၵႃး မိၵ်ႉသီလမ် လမ်းၼိုင်ႈယူႇၼၼ်ႉ ၸဝ်ႈၼႃႈတီႈၶဝ် ႁွင်ႉပဝ်ႇတႃႇၵူတ်ႇထတ်းတူၺ်းလႄႈ ၵူၼ်းၸုမ်းၼၼ်ႉ ၼႅတ်ႈပွႆႇၽႃႈပႅတ်ႈထူင်ၼၼ်ႉသေ ဢွၼ်ၵၼ်လႅၼ်ႈပၢႆႈၵႂႃႇသေယဝ်ႉ ၽၢႆႇၸဝ်ႈၼႃႈတီႈၶဝ် ၼႅတ်ႈလိုပ်ႈၸွမ်းလင်ၶဝ်ၵႂႃႇသေ တီႉၺွပ်းလႆႈ ၵူၼ်းၼႂ်းၸုမ်းၼၼ်ႉ ၵေႃႉၼိုင်ႈၼႆယဝ်ႉ။ ၽွင်းၸဝ်ႈၼႃႈတီႈၶဝ် ထတ်းထၢမ်ၵူၼ်းၵေႃႉဢၼ်တီႉၺွပ်းလႆႈၼၼ်ႉသေ လႆႈႁူႉဝႃႈ မၼ်းပဵၼ်ၽူႈၸၢႆး ဢႃႇယု 32 ပီ ပဵၼ်ၸၢဝ်းၶိူဝ်း ဢၼ်ယိပ်းဝႂ် ဢၼ်တိုၵ်ႉပႂ်ႉထတ်းၸႅတ်ႈ တႃႇလႆႈသၼ်ၸၢတ်ႈ ႁိုဝ် လႆႈဝႂ်ၸၢဝ်းၶိူဝ်းပိူၼ်ႈၼၼ်ႉၶႃႈၼႃႇၼေႃႈ၊ ဝႂ်ၸၢဝ်းၶိူဝ်းထႆး ၼႂ်းပိုၼ်ႉတီႈ ဝၢၼ်ႈဢရုၼူဝ်းထႆးသေ ၸိူဝ်းဢၼ်ၵိုတ်းလိူဝ်ဝႆႉၼၼ်ႉ ယွၼ်ႉဝႃႈ ၶဝ်ႁူႉသဵၼ်ႈတၢင်း တႃႇပၢႆႈလွတ်ႈပိုၼ်ႉတီႈလီလႄႈ ၸင်ႇလႆႈပၢႆႈလွတ်ႈၵႂႃႇလႆႈၼႆယူႇယဝ်ႉ။ ၵႃးၵပႃႇဢၼ်ၵိုတ်းပႅတ်ႈဝႆႉယူႇၼၼ်ႉ တိတ်းပၢႆႉမၢႆၽၢင် ၽူႇၵႅတ်ႉလႄႈ ယွၼ်းၼွမ်းၶႃႈၼေႃႈ၊ ၽူႇၵႅတ်ႉလႄႈ ထူင်ၵေႃႇၸၢၼ်ႈ ယႃႈမဝ်းၵမ် ဢၼ်လတ်းမႄးႁဵတ်းပဵၼ်ထူင်ဝႆႉၼၼ်ႉ မီး 25 ထူင်။ ပိူဝ်ႈၵူတ်ႇထတ်းတူၺ်း ၼႂ်းထူင်ၸိူဝ်းၼၼ်ႉ လႆႈႁၼ်မီးယႃႈမႃႉ မိၵ်ႈမၢႆၵဝ်ႇၵဝ်ႇလႄႈ ႁၢင်ႈၵႃႇတူၼ်း မိၵ်ႈၵႃႇၸုၼႆယဝ်ႉ၊ ပိၵ်ႉၵႃႇၸုၼႆယဝ်ႉ။ ဝၢႆးၼၼ်ႉ မိူဝ်ႈၵူတ်ႇထတ်းတူၺ်း ထူင်ဢၼ်တီႈပဵၼ်ထူင်ၸေႈၼၼ်ႉ ထူင်ၸေႈသီလမ်ၼၼ်ႉ လႆႈႁၼ်ယႃႈမႃႉ ဢၼ်မီးမိၵ်ႈမၢႆ 99 တွၵ်ႇတႅမ်ႈဝႆႉ ႁၢင်ႈသီသူမ်ႈ လႄႈ သီလႅင် ၼႂ်းထူင်တႃႇ 21 ထူင်ၼၼ်ႉ ႁူမ်ႈတင်းမူတ်း 5,60,000 မဵတ်ႉ။ ထႅင်ႈသွင်ထူင်သမ်ႉ မီးယႃႈမႃႉသႅၼ်း မိၵ်ႈမၢႆ ဝၢႆႇၼိုင်ႈ တင်းမူတ်း 400,000 မဵတ်ႉ။ ႁူမ်ႈယႃႈမႃႉတင်းမူတ်း ပယွၼ်းၼေႃႈ ႁူမ်ႈယႃႈမႃႉတင်းမူတ်း မီးၵႂႃႇ 5,460,000 မဵတ်ႉ ဝႃႈၼႆ။ ဢၼ်ၵိုတ်းဝႆႉသွင်ထူင်ၼၼ်ႉ ယႃႈမဝ်း ပႃးယႃႈဢၢႆႉ ၼမ်ႉၶႅင် ဢၼ်လပ်ႉဝႆႉ ၼႂ်းထူင်လဝ်ႈသီၶမ်း ၼမ်ႉၼၵ်း မွၵ်ႈ 50 ၵီႇလူဝ်ႇၵရမ်ႇ ၼႆယဝ်ႉ။ ဝၢႆးသေတီႉၺွပ်းလႆႈယႃႈမဝ်းၵမ် တင်းမူတ်းယဝ်ႉ ယၢမ်းလဵဝ် ၽၢႆႇၸဝ်ႈၼႃႈတီႈၶဝ် တိုၵ်ႉသိုပ်ႇထတ်းထွင် ၵူၼ်းၵေႃႉၵဵဝ်ႇၶွင်ႈ ဢၼ်ထုၵ်ႇတီႉၺွပ်းဝႆႉၼၼ်ႉထႅင်ႈသေ ၵူတ်ႇထတ်းလၵ်းထၢၼ် ႁွႆးမိုဝ်း ဢၼ်ၸပ်းဝႆႉတီႈၼိူဝ်ထူင်ယႃႈၼၼ်ႉ လႄႈ ၼႂ်းၵႃးၼၼ်ႉသေ တႆႇငိူၼ်ႈတၢမ်းႁႃ ၸွမ်းႁႃၸဝ်ႈၶွင်ၵႃး လႄႈ ၸုမ်းၽူႈၵဵဝ်ႇၶွင်ႈ ဢၼ်တေႃႉသူင်ႇယႃႈမဝ်းၵမ်ၼၼ်ႉထႅင်ႈ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 2 လိူၼ် ပီ 2026 ၼၼ်ႉၼႃႇၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် လီမိူဝ်ႇလီၸၢၼ်ႇ ၸွမ်းၸၢတ်ႈပၢၼ်ၵူၼ်းၵႃႉယႃႈတဵင်ႈဢဝ်ၶဝ်ၼႆ သင်ဝႃႈႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ၵၢၼ်ၽႂ်ၵေႃႈ မၼ်းႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵွၼ်ႇၼႆ။ မိူဝ်ႈၼႆႉၵေႃႈ ယွၼ်းသူးပီႈၼွင်ႉၶဝ် ၵၢမ်ႇလီၵၼ်ၵူႈၵေႃႉလႄႈ ၶၢဝ်ႇၸႂ်ဝၼ်းၵေႃႈ ယွၼ်းႁႂ်ႈၵၢမ်ႇၶၢဝ်ႇၸႂ်ဝၼ်းလီၸွမ်းၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။